ပေႃႈသြႃႇသွၼ်လုၵ်ႈလၢၼ် ထွမ်ႇတၢင်းၼႆႉၶႃႈ။ ႁဵတ်းလွင်ႈလီ တမ်ႈတီႈၵူၼ်းၵူႈၵေႃႉဢွၼ်တၢင်း၊ ပေႃးၽႂ်ဢမ်ႇလီတင်းႁဝ်းၵေႃႈ ၵွႆႈၵွႆႈယၢၼ်ၵႆဢွၵ်ႇမႃး။ မီးလွင်ႈဢူၼ်ႈဢွၼ်ႇ တမ်ႈတီႈၵူၼ်းၵူႈၵေႃႉ၊ ထိုင်ဝႃႈမၢင်ၵေႃႉတေဢမ်ႇဢူၼ်ႈဢွၼ်ႇတင်းႁဝ်း။ တႃႁၼ်တူဝ်ထူပ်းမိုဝ်း လမ်ႇလွင်ႈပေႃးပေႃးတင်းၼမ်ႉႁူႉ၊ တေလႆႈဢွၵ်ႇၵႂႃႇသွၵ်ႈႁႃလဵပ်ႈႁဵၼ်းပိင်ႇၺႃႇတၢင်းႁူႉၼမ်ၼမ်။ ၵျႃႉလႅတ်း ၵူၺ်းဢမ်ႇမီးၼမ်ႉၸႂ်၊ ဢမ်ႇၸွႆႈထႅမ်ၽႂ်၊ ႁၼ်ၵႃႈပုၼ်ႈသုၼ်ႇတူဝ်၊ ဢမ်ႇႁဵတ်းတူဝ်ႁႂ်ႈပဵၼ်ၽွၼ်းလီဢီႈသင်တႃႇၵူၼ်းတင်းၼမ် ၵေႃႈဢမ်ႇမီးၵႃႈၶၼ်။ မီးဢူၺ်းၵေႃႉလီၵႃႈၵေႃႉၼိုင်ႈ တီႈပိုင်ႈလႆႈ၊ လီလိူဝ်မီးဢူၺ်းၵေႃႉပဵၼ်ပၢၵ်ႇပဵၼ်ႁဵင် တီႈပႂ်ႉတႃလႅင်ႁဝ်း၊ ပႂ်ႉပၵ်းတႃတူၺ်း၊ လွမ်ပႂ်ႉတႃႇဢဝ်ၵႃႈသုၼ်ႇလႆႈမီးလီပဵၼ်၊ ႁဵတ်းၵေႃႉၵၼ်လူၺ်ႈသုၼ်ႇလႆႈ၊ မိူဝ်ႈသုၼ်ႇလႆႈသဵင်ႈ ၵေႃႈဢမ်ႇမီးၵႃႈၶၼ်။ ႁဵတ်းၵေႃႉၵၼ်တီႈမီးၼမ်ႉၸႂ် မီးမဵတ်ႉတႃႇတြႃးၽဵင်ႇပဵင်း၊ ၼၼ်ႉပဵၼ်လွင်ႈမိတ်ႉသူၺ်ႇ ဢူၺ်းလီၸႅတ်ႈၸၢင်ႇ။ ဢူၺ်းလီႁႃယၢပ်ႇ၊ မိူဝ်ႈလႆႈထူပ်းၺႃး လုမ်းလႃးဝႆႉႁႂ်ႈလီ။ ယႃလီမီးဢရသႃႇၶူမ်၊ ၶေႃႈပၼ်သတိတီႈလီတေၶတ်းႁူ။ ၵႂၢမ်းယွင်ႈယေႃးပဵၼ်ၶွင်ဝၢၼ်၊ ႁူႉသိုၵ်းလီမိူဝ်ႈႁဝ်းလႆႈယိၼ်း၊ ၵူၺ်းမၼ်းၸၢင်ႈတေပၼ်ၽွၼ်းႁၢႆႉ တမ်ႈတီႈႁဝ်းၼႂ်းၶၢဝ်းယၢဝ်း။ ႁိူၼ်းတေလင်လဵၵ်ႉႁိုဝ်လင်ယႂ်ႇၼၼ်ႉ ဢမ်ႇလမ်ႇလွင်ႈ၊ လမ်ႇလွင်ႈတီႈၵူၼ်းၼႂ်းၼႃႈႁိူၼ်း မေႃႁၵ်ႉပႅင်းၵၼ်ၵႃႈႁိုဝ်။ ဢၢၼ်ႇလိၵ်ႈဢွၵ်ႇၼၼ်ႉ လမ်ႇလွင်ႈဝႆႉတႄႉတႄႉ၊ ၵူၺ်းတူၺ်းၵူၼ်းဢွၵ်ႇၼၼ်ႉ လမ်ႇလွင်ႈသေပိူၼ်ႈ။ ၵႃးမႂ်ႇႁၢင်ႈလဝ်း ႁိုဝ်ၵႃးၵဝ်ႇႁၢင်ႈၸႃႉ၊ ယွၼ်းႁႂ်ႈၵႂႃႇထိုင်ယိူင်းမၢႆလွတ်ႈၽေးၶဵၼ်။ မီးၶႅပ်းတိၼ်လၢႆၵူႈ သႂ်ႇလႆႈပွၵ်ႈၵမ်းၵူႈ။ ၼႃႇလီႇၵႃႇႁၢင်ႈလီၵႃႈၶၼ်ယႂ်ႇ၊ ၵူၺ်းပဵၼ်ၵူၼ်းဢမ်ႇၼပ်ႉယမ်ၶၢဝ်းယၢမ်း ၵေႃႈဢမ်ႇမီးၵႃႈ။ ၵိၼ်တၢင်းၵိၼ်ႁႂ်ႈႁဝ်းလႆႈဢိမ်ႇတွင်ႉ လမ်ႇလွင်ႈတီႈၼမ်ႉတွၼ်းၽွၼ်းလီမၼ်း။ တီႈၼွၼ်းၵႃႈၶၼ်ယႂ်ႇတၢၼ်ႇလႂ် ပေႃးၼွၼ်းဢမ်ႇလပ်း ၵေႃႈဢမ်ႇမီးၽွၼ်းလီဢီႈသင်။ လွင်ႈၵတ်းယဵၼ်ၼႂ်းၸႂ် ပဵၼ်ယႃၼွၼ်းလပ်းတီႈလီသေပိူၼ်ႈ။ ဢၼိၸ်ႉၸ ၵူႈမဵဝ်းမဵဝ်းဢမ်ႇမၼ်ႈၵိုမ်း။ ၵူႈမဵဝ်းမဵဝ်းၼႂ်းလုမ်ႈၾႃႉၼႆႉ လႅၵ်ႈလၢႆႈၵူႈၶိင်ႇၵူႈၶၢဝ်းယၢမ်း။ ၸႂ်ၶွင်ၵူၼ်းႁဝ်းၵေႃႈမိူၼ်ၵၼ်။ တွင်းဝႆႉၼႃႈလုၵ်ႈလၢၼ်ဢိူၺ်း။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႇၸတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။